ၼႆႉ တွင်းၸႂ်ႈဢမ်ႇၸႂ်ႈ။ တူၼ်သၢမ်ၵေႃႉ ၶၢမ်ႈၶူင်းလူင်းမႃး တူၼ်ၵူႈၵေႃႉၼႆႉ မၼ်းၶျေႃႉ တူၼ်သၢမ်ၵေႃႉၼႆႉ ၶိုၼ်ႈတူၼ်ထႅဝ်ၼိူဝ်ၵျွင်းဢႃႈ။ ၶိုၼ်ႈတူၼ်ထႅဝ်ၼိူဝ်ၵျွင်းၵႂႃႇ ၶိုၼ်ႈတူၼ်ပႃးၼိူဝ်ထူင်ၼၢႆးၶၢဝ်ဢႃႈ။ ႁၢႆႉၼႃႇ တူၼ်သၢမ်ၵေႃႉၼႆႉ။ ဢၼ်ၼႆႉ မၼ်းပဵၼ်ဢီႈသင်ၼႆ ၸဝ်ႈၵၢင်းသိူဝ်လၢတ်ႈဝႆႉ ၸဵမ်မိူဝ်ႈၵူႈပွၵ်ႈဢၼ်ၼႆႉၼႃႇ ဝႃႈ သူၼ်လူင်ၵႂႃႇ ၵူႈတီႈၵူႈတၢင်းၼႆႉ ၾႆးမၢၵ်ႈမီး မိူင်းႁဝ်းၼႆႉ မၼ်းလူႉသုမ်းမႃးၼေႃႈ။ ၼႆႉ ႁဝ်းၸဝ်ႈႁေႃးတြႃး ၸဝ်ႈပၼ်သၢမ်တူဝ် ၸိုဝ်ႈၸဝ်ႈပၼ်သတိ ၸဝ်ႈပၼ်ၼင်ႇ ပၼ်သတိၸိူင်ႉႁိုဝ်ၼႆ ဢၼ်ၸဝ်ႈပၼ်ၼႆႉ ပဵၼ်ပုၼ်ႈတႃႇၵူၼ်းၼမ်ဢႃႈ။ မၼ်းပဵၼ်ၵူၼ်းတေႃႉသၢႆးဝႃႈ တေႃႉသၢႆးၼႆႉ သမ်ႉၺႃးတၢမ်ႇၼႆ ၼိုင်ႈလိူၼ်ၼႆႉ သမ်ႉလႆႈၵႂႃႇသူင်ႇပၼ်သၢႆး သမ်ႉတီႈလုမ်းဝႃႈ လုမ်းၼႆႉ သမ်ႉသွင်လုမ်းဝႃႈ တႄႉဢွၼ်ၵၼ်ဝႃႈၸွမ်း ၼိုင်ႈလိူၼ် ၼိုင်ႈလိူၼ် သၢႆးသွင်လုမ်း ၼိုင်ႈလိူၼ် သၢႆးလၢႆလုမ်း ၼိုင်ႈလိူၼ် ၼိုင်ႈလိူၼ် သၢႆးသွင်လုမ်း သၢႆးသွင်လုမ်းၵေႃႈ သုမ်းသွင်လၢႆးဢေႃႈ။ သုမ်း သုမ်း ပေႃးသုမ်းမႃးၼႆ သမ်ႉပွင်ႇ ၸွင်ႇပွင်ႇ ပွင်ႇ သဵင်ပွင်ႇသမ်ႉဝႃႈၼႆ ဝႃႈသမ်ႉ ၵႆႉပွင်ႇဢုမ်ႇဢုမ်ႇ လူဝ်ႇသၢမ်သွႆ လူဝ်ႇသၢမ်သွႆၵေႃႈ လွႆးသၢမ်တူဝ်ဢေႃႈ။ လွႆးယူႇတီႈၵၼ်ၼႆႉ မၼ်းငၢႆႈငၢႆႈ တူၼ်သၢမ်ၵေႃႉ ၶၢမ်ႈၶူင်းလူင်းမႃး တူၼ်ၵူႈၵေႃႉ လူင်းမႃး တူၼ်ၵူႈတီႈၼၼ်ႉၼႃႇ။ ၸဝ်ႈၵေႃႈ ႁေႃးတြႃးတီႈ မိူင်းသူႈၼႆႉ ပီ 2003 ၼၼ်ႉ ၵႂႃႇၽႅဝ်တီႈဝၢၼ်ႈၶုမ် ဝၢၼ်ႈပလွင် မီးသြႃႇထဝ်ႈပၢင်း ဢႃႇယုလႆႈ 100 ပၢႆ ႁဝ်းၵေႃႈ ၵၼ်တွင်းၸဝ်ႈ တၵႃႇပလွင်ၶဝ် ဢွၼ်ၵၼ်မႃးလူႇ ၸဝ်ႈသုၶမ်းမႃးၼႆႉ ဢွၼ်ၵၼ်မႃးလူႇ မီးယႃႈထဝ်ႈပလွင်ၵေႃႈ ဢႃႇယုလႆႈ 85 လင်ၶူတ်ႉၶူတ်ႉဢဝ်ၼႆႉ မၼ်းမႃးလူႇ ဢဝ်ငိုၼ်းထူပ်းငိုၼ်းၼႆႉမႃးလူႇ ၸဝ်ႈၵေႃႈပၼ်ပွၼ်း ၸဝ်ႈပၼ်ပွၼ်း ၽၢႆႇပလွင်ဢႃႈၼေႃႈ ၸဝ်ႈၵေႃႈသွၼ်ဝႆႉသွင်သၢမ်ၵေႃႉ တႆးၵွႆႈတၶိူဝ်း ႁူမ်ႈသငၢႆး ၵႄႈယဵၼ်ၶျၢမ်းသႃႇၼေႃႈ ၼႆႉပၼ်ပွၼ်းၼေႃႈ မၼ်းၽွမ်ႉဢႃႈ ႁဝ်းတေယွၼ်းသူးဢဝ်ႁင်းၵူၺ်းၼေႃႈ ထူပ်းဢဝ်ငိုၼ်းတၢင်ႇၼႂ်းႁူဝ် မၼ်းယွၼ်းသူးႁင်း တၢႆပွၵ်ႈတၶႄႇ ႁႂ်ႈပွၵ်ႈၶႄႇၵမ်းဝႃႈတေႃႈလူး တူၼ်သၢမ်ၵေႃႉ တူၼ်လွတ်ႈပလွင်ၼႃႇ ဢၼ်ၼႆႉမၼ်းယင်းဢဝ်သၢမ်တူဝ်ၼႃႇ ၼႆႉၵေႃႈမႃးဢဝ်သၢမ်တူဝ်လႄႈ မၼ်းမႅၼ်ႈ တေပဵၼ် 1 လိူၼ် 1 လိူၼ် ႁႂ်ႈသွင်လုမ်းၵူၺ်းၼေႃႈ။